မႂ်ႇသုင်ပီႈၼွင်ႉတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေဢွၼ်ဢဝ်ပီႈၼွင်ႉႁဝ်းမႃးလဵပ်ႈႁဵၼ်း မေႃတႃႇသတ်ႉပထီႇမၼ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လင်ႁိူၼ်းၶႃႈၼႆႉ လင်တင်းလင်သႅင်ၶႃႈ။ လႆႈၶႃႈလူး ၶွင်တီႈမၼ်းၸႂ်ႉလႆႈၵေႃႈမီး ဢမ်ႇၸႂ်ႉလႆႈၵေႃႈမီးၼမ်ၼမ်ၶႃႈ။ ၼႆႉၶႃႈ တေမႃးလၢတ်ႈၼႄၶႃႈၼႃႈ ဢဝ်မႃးတူဝ်သွင်တူဝ်ၶႃႈၼႃႈ မႃးလၢတ်ႈၼႄပီႈၼွင်ႉၶႃႈၼႃႈ။ သင်ၸိူဝ်ႉဝႃႈ ၾႆးပထီႇႁဝ်းၶျူဝ်းၶိုၼ်ႈမႃးၼႆၶႃႈၼေႃႈ ဢၼ်ၼႆႉၵေႃႈပဵၼ်မေႃတႃႇတီႈၸုတ်ႇၼိုင်ႈၼႆၶႃႈၼေႃႈ ပဵၼ်မေႃတႃႇဢၼ်ၼိုင်ႈ တီႈမၼ်းၶျၢတ်ႉၶဝ်ႈပထီႇၼႆၶႃႈၼေႃႈ။ သင်ၾႆးမေႃတႃႇႁဝ်း ၾႆးပထီႇႁဝ်းၶိုၼ်ႈမႃးၼၼ်ႉ ယဝ်ႉၵေႃႈ မၼ်းဢမ်ႇၶျၢတ်ႉၶဝ်ႈပထီႇႁဝ်းၼႆၵေႃႈ ႁဝ်းတေလႆႈတူၺ်း ဢၼ်ၼႆႉၵေႃႈပဵၼ်တီႈၼိုင်ႈ တီႈႁဝ်းတေလႆႈတူၺ်းၶႃႈၼႃႈ။ ၼႆႉပဵၼ်ၶွင်ဝီႇၵူဝ်ႇၶႃႈ ပီႈၼွင်ႉၶႃႈ။ ဢၼ်ၼႆႉပဵၼ်ၶွင်ဝီႇၵူဝ်ႇၶႃႈၼႃႈ။ ၼႆႉၶႃႈ မၼ်းတေမီးၸိူင်ႉၼႆၶႃႈ။ ၼႆႉပဵၼ်ထၢၼ်ၶႃႈ ပီႈၼွင်ႉၶႃႈ။ မၼ်းတေယူႇၵၼ်ၼႆၶႃႈၼႃႈ။ ၼႆႉပဵၼ်ထၢၼ် ႁိုဝ် ၵၢပ်ႇပုၼ်ႇ ဢၼ်မိူင်းတႆးၶဝ်ႁွင်ႉၵၼ်ၶႃႈၼႃႈ ၼႆႉၶႃႈ။ မၼ်းမီးၼွတ်ႉသွင်တူဝ်ၼႃႈ။ ပေႃးဢဝ်မေႃတႃႇဢွၵ်ႇမႃးၼႆၵေႃႈ ဢဝ်ၼွတ်ႉသွင်တူဝ်ဢွၵ်ႇမႃးၶႃႈၼႃႈ။ ပေႃးဢဝ်ၼွတ်ႉသွင်တူဝ်ဢွၵ်ႇမႃး တေလႆႈႁၼ်ထၢၼ်ၵၼ်ၼႆၶႃႈၼႃႈ။ ၼႆႉ ၵၢပ်ႇပုၼ်ႇတေယူႇၵၼ်ၼႆၶႃႈၼႃႈ။ ဢဝ်ၵၢပ်ႇပုၼ်ႇဢွၵ်ႇမႃး တူၺ်းဝႃႈမၼ်းမူတ်းၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ ၼႆႉၶႃႈ ဢၼ်ၼႆႉပဵၼ်ၶွင်ၵၢပ်ႇပုၼ်ႇဢၼ်ၼၼ်ႉၼႃႈ။ ယဝ်ႉၵေႃႈပဵၼ်တီႈထႅင်ႈတီႈၼိုင်ႈၼႆၶႃႈၼေႃႈ။ ပေႃးထၢၼ်ယဝ်ႉ ပေႃးဝႃႈထၢၼ်မၼ်းၵေႃႈတိုၵ်ႉမီးယူႇ မၼ်းပႆႇပဵၼ်ႁင်းၼႆၶႃႈၼေႃႈ။ ၼႆႉၶႃႈ မၼ်းတေပဵၼ်ႁွင်ႉ ပိူၼ်ႈႁွင်ႉဝႃႈ လၢႆးဢူတ်ႇၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉၼႆႉ ၸွမ်းၸိူင်ႉၼႆ မၼ်းတေတႅၵ်ႇၶႃႈၼႃႈ။ ပေႃးမၼ်းလီ မၼ်းတေတႅၵ်ႇၶႃႈ။ ၸွမ်းၸိူင်ႉၼႆၶႃႈၼႃႈ။ ၼႆႉ ၸွမ်းၸိူင်ႉၼႆ တေတႅၵ်ႇၶႃႈၼႃႈ။ ၸွမ်းပဵၼ်သၢႆတွင်းၼႆၶႃႈၼႃႈ။ ဢေႃႈ ပေႃးဢၼ်ၼႆႉတႅၵ်ႇၵေႃႈ မၼ်းတေမီးႁဵတ်းႁႂ်ႈ ပထီႇႁဝ်းမၼ်းၶျၢတ်ႉၶဝ်ႈပထီႇ ၾႆးႁဝ်းၶျူဝ်းၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ၼႆၶႃႈ ၸွမ်းၸိူင်ႉၼႆၶႃႈၼႃႈ။ ဢၢႆႈတူဝ်ပลัၵ်ႉသႅၼ်ႇသိူဝ်ႇတူဝ်ၼႆႉၵေႃႈပဵၼ်ၶႃႈၼႃႈ။ ၼႆႉ ၸိူင်ႉၼႆၵေႃႈပဵၼ်မူတ်းၶႃႈၼႃႈ။ ဢေႃႈ တေၶျႅၵ်ႉၵႂႃႇၵမ်းယၢင်ႇ ၵမ်းယၢင်ႇ ၵမ်းတူဝ် ၵမ်းတူဝ်ၶႃႈၼေႃႈ။ ပေႃးဝႃႈၶျႅၵ်ႉမူတ်းယဝ်ႉ မၼ်းပဵၼ်ႁႃၼႆၶႃႈ ၼႆၶႃႈ။ ပဵၼ်တၢင်းၼႂ်းၼႆႉၶႃႈ တၢင်းၼႂ်းၶျွတ်ႉၶႃႈ ၼၼ်ႉၶႃႈၼႃႈ။ ဢေႃႈ ၼၼ်ႉၵေႃႈပဵၼ်တူဝ်ယၢင်ႇတူဝ်ၼိုင်ႈၼႆၶႃႈၼေႃႈ။ မႃးလၢတ်ႈၼႄပီႈၼွင်ႉၶဝ်ၼႃႈ။ ၼၼ်ႉပဵၼ်ၵေႃႈ လၢႆးၶျၢတ်ႉၶဝ် မိူင်းထႆးၶဝ်ႁွင်ႉၶႃႈၼႃႈ။ ထႃႈပဵၼ်မိူင်းတႆးႁဝ်းၵေႃႈ ၼႃႈၸႃႇပဵၼ် မေႃတႃႇၶျၢတ်ႉၶဝ်ႈပထီႇၶႃႈၼႃႈ။ ဢေႃႈၶႃႈ ၼၼ်ႉၵေႃႈပဵၼ်တၢင်းႁူႉ လဵၵ်ႉလဵၵ်ႉလွၵ်ႉလွၵ်ႉ မႃးၽၢၵ်ႇၵၼ်ပီႈၼွင်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ်ၸႂ် ၵူတ်းလၢႆႉၵူတ်းသျႄးပၼ်ၽွင်ႈၶႃႈ ႁႂ်ႈပီႈၼွင်ႉတႆးႁဝ်း ပေႃးလႆႈႁူႉၵၼ်ၶႃႈၼႄႈ။ မႂ်ႇသုင်ၶႃႈ။